ၸွႆႈသဵင် ႁွင်ႈၵၢၼ်ၶၢဝ်ႇမႄႈၶွင်ၶႃႈဢေႃႈ။ လိူၼ်တီႇသႅမ်ႇပႃႇ 29 ဝၼ်း ၽတ်း ၶၢဝ်းၵၢင်ဝၼ်းမိူဝ်ႈၼႆႉ တေလႆႈထွမ်ႇငိၼ်းတွၼ်ႈၵၢၼ်ၶၢဝ်ႇဢၼ်ပဵၼ် ဝၢႆးသိုၵ်းမၢၼ်ႈယိုတ်းမိူင်း တီႈဝဵင်းတူၼ်ႈတီး ပႃးၶဝ်ၵလပ်ႉၶဝ် တိူဝ်းမႃး 20 ႁၢၼ်ႉပၢႆ။ ၶွင်ႇသီႇသိုၵ်းမၢၼ်ႈ ၶိုင်ႁႃတီႈၽဵဝ်ႈယႃႉပႅတ်ႈ သူၼ်ယႃႈၽိၼ်ႇ ၸိူဝ်းၶုတ်းဢဝ်ယဝ်ႉၼၼ်ႉ ၼႂ်းမိူင်းတႆးပွတ်းၸၢၼ်း ယွၼ်ႉၵူၼ်းမိူင်းၶႄႇ ထုၵ်ႇၺႃးဢဝ်တၢႆလႄႈ သိုၵ်းမၢၼ်ႈၶဝ် ၵူတ်ႇထတ်းၵူၼ်းႁဵတ်းၵၢၼ်တီႈႁူင်းၸၢၵ်ႈ။ ၶၢဝ်ႇၼႂ်းမိူင်းတႆးလႄႈ ၶၢဝ်ႇတၢင်ႇတီႈၸိူဝ်းၼႆႉ တေလႆႈထွမ်ႇငိၼ်းယူႇၶႃႈဢေႃႈ။ ဝၢႆးသိုၵ်းမၢၼ်ႈယိုတ်းမိူင်း တီႈဝဵင်းတူၼ်ႈတီး ပႃးၶဝ်ၵလပ်ႉၶဝ် တိူဝ်းပိုတ်ႇမႃးမွၵ်ႈ 20 ႁၢၼ်ႉပၢႆ ၵမ်ႈၼမ် ပိုတ်ႇဝႆႉၸွမ်းပွၵ်ႉၼႂ်းၵၢင်ဝဵင်း ၸိူဝ်းပဵၼ်ပွၵ်ႉတိတ်းတေႃး ႁိမ်းၶၢင်ႈတၢင်းလူင် ဝႃႈၼႆ။ ယၢမ်းလဵဝ် ပိုတ်ႇၶႂၢၵ်ႈမႃး ၸွမ်းသၢပ်ႇဝဵင်း ၼႂ်းပွၵ်ႉၽယႃးၽိဝ်ႇ ၵၢၼ်ႇၸီး ၸိူဝ်းၼႆႉ ၵူၼ်းပိုၼ်ႉဝဵင်းၶဝ် လၢတ်ႈၼင်ႇၼၼ်။ ၸိူဝ်းပိုတ်ႇႁၢၼ်ႉပႃးၵလပ်ႉၼၼ်ႉ ပဵၼ်ၵူၼ်းၼႂ်းတူင်ႇဝူင်းသိုၵ်းမၢၼ်ႈလႄႈ ၸိူဝ်းၸမ်ၸႂ်သိုၵ်းမၢၼ်ႈ။ ယွၼ်ႉတိူဝ်းပိုတ်ႇမႃးၼင်ႇၼၼ် ယၢမ်းလဵဝ် ၼႂ်းဝဵင်းတူၼ်ႈတီး ပႃးတင်းၵလပ်ႉ မီးမွၵ်ႈ 35 ဢၼ်ပၢႆ။ ၼႂ်းယွင်ႁူၺ်ႈ ၸွမ်းၵၢင်ဝဵင်းၵိုၼ်းၶွၼ်ႈၼၼ်ႉၵေႃႈ ႁၢၼ်ႉပႃးတိူဝ်းပိုတ်ႇၼမ်မႃး ၼင်ႇဢၼ်ႁၢၼ်ႉပႃးၵလပ်ႉ KTV မႃႇသၢတ်ႈၶဝ် တိူဝ်းလိူင်ႇမႃးၼမ်ၼႆႉ ပဵၼ်လွၵ်းလၢႆးပၢႆးတိုၵ်း လၢႆးသိုၵ်းသိုၵ်းမၢၼ်ႈ ၶိုင်ႁႂ်ႈၵူၼ်းပိုၼ်ႉတီႈၶဝ် တႃႇဢမ်ႇၶႂ်ႈပၵ်းၸႂ်ၼိူဝ်ၵၢၼ်လုၵ်ႉၽိုၼ်ႉၼၼ်ႉၼႆ ၸုမ်းၽၢႆႇလုၵ်ႉၽိုၼ်ႉၶဝ် လၢတ်ႈၼင်ႇၼၼ်။ ၶွင်ႇသီႇသိုၵ်းမၢၼ်ႈ ၶိုင်ႁႃတီႈၽဵဝ်ႈယႃႉပႅတ်ႈ သူၼ်ယႃႈၽိၼ်ႇ ၸိူဝ်းၶုတ်းဢဝ်ယဝ်ႉၼၼ်ႉ ၼႂ်းမိူင်းတႆးပွတ်းၸၢၼ်းၼႆ လႆႈႁူႉမႃးတီႈငိူၼ်ႈၶၢဝ်ႇပလိၵ်ႈၶဝ်လၢတ်ႈ။ တပ်ႉၶွင်ႇသီႇသိုၵ်းမၢၼ်ႈလႄႈ ၸုမ်းႁူမ်ႈႁွမ်းၶဝ် ၶိုင်ႁႃႁဵတ်းၼႄၽၢင်ႁၢင်ႈ ၽဵဝ်ႈတီႈယႃႉပႅတ်ႈ သူၼ်ယႃႈၽိၼ်ႇ ၸိူဝ်းၶုတ်းဢဝ်ယဝ်ႉၼၼ်ႉ ၼႂ်းထုင်ႉလွႆလႅမ် ပၢင်လူင် သီႇသႅင်ႇ ႁူဝ်ပူင်း ပၢင်လွင်း မွၵ်ႇမႆႇ ၵုၼ်ႁဵင် ဝႃႈၼႆ။ တေႁဵတ်းၼႄၽၢင်ႁၢင်ႈ ယႃႉပႅတ်ႈသူၼ်ယႃႈ မွၵ်ႈ 3000 ဢေႇၵႃႉ ၸွမ်းၼႂ်းထုင်ႉၼၼ်ႉသေ လုၵ်ႈသိုၵ်းလႄႈ ပလိၵ်ႈ ၸိူဝ်းၶဝ်ႈႁူမ်ႈတီႈၽဵဝ်ႈၼၼ်ႉ တေၵမ်ႉထႅမ်ၸလိၵ်ႈတၢင်းၵိၼ်ယႅမ်ႉ ဝႃႈၼႆ။ ၼႂ်းမိူင်းတႆးၼႆႉ ပလိၵ်ႈပႃႈတႂ်ႈ ၶွင်ႇသီႇသိုၵ်းမၢၼ်ႈၶဝ် ၼႄၽၢင်ႁၢင်ႈတီႈၽဵဝ်ႈသူၼ်ယႃႈၽိၼ်ႇ ၸိူဝ်းၶုတ်းဢဝ်ယဝ်ႉၼၼ်ႉမႃးၵူႈပီသေ မိူဝ်ႈပီ 2021 တၢင်းပတ်းပိုၼ်ႉမိူင်းတႆး လႆႈတီႈၽဵဝ်ႈယႃႉမႃး သူၼ်ယႃႈၽိၼ်ႇ မွၵ်ႈ 5000 ဢေႇၵႃႉၼႆ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉၼင်ႇၼၼ်။ ယွၼ်ႉၵူၼ်းမိူင်းၶႄႇၵေႃႉၼိုင်ႈ ထုၵ်ႇၺႃးဢဝ်တၢႆ တီႈႁူင်းၸၢၵ်ႈတီႈႁူဝ်သႄႉ ၼႂ်းတႅဝ်းၵၢၼ်ႁူင်းၸၢၵ်ႈ သူၺ်ႇလိၼ်ႇပၢၼ်း ၸႄႈဝဵင်းလၢႆႇတႃႇယႃႇ တိူင်းယၢၼ်ႇၵုင်ႇလႄႈ သိုၵ်းမၢၼ်ႈၶဝ် ၸင်ႇဢိုတ်းႁူင်းၸၢၵ်ႈ ၵူတ်ႇထတ်းၵူၼ်းႁဵတ်းၵၢၼ်ၶဝ်ဝႆႉၼႆ ၵူၼ်းပိုၼ်ႉတီႈ လၢတ်ႈၼႄၼင်ႇၼၼ်။ ၵူၼ်းမိူင်းၶႄႇၼၼ်ႉ လႆႈထုၵ်ႇၺႃးဢဝ်တၢႆ မိူဝ်ႈတီႇသႅမ်ႇပႃႇ 27 တၢမ်းၶမ်ႈ 5 မူင်း တေႃႇထိုင်မိူဝ်ႈၼႆႉ ဢမ်ႇပႆႇတီႉၺွပ်းလႆႈ ၽူႈပူၼ်ႉပႅၼ်ဢဝ်တၢႆ ဝႃႈၼႆ။ ၵဵဝ်ႇလူၺ်ႈလွင်ႈပိူင်ပဵၼ် ပႆႇႁၼ်မီးလွင်ႈပိုၼ်ၽၢဝ်ႇ ၶဝ်ႈတၢင်းၵၢၼ်လႄႈ ယွၼ်ႉမီးသၢႆတၢင်းၵူၼ်းလူင်ဝႆႉ ၸွင်ႇၸႂ်ႈပိူင်ပဵၼ်တႄႉဢမ်ႇတႄႉၼၼ်ႉ တိုၵ်ႉၽွင်းၸွပ်ႇထၢမ်ယူႇၼႆ ၽူႈမီးၸၼ်ႉၼႂ်းပလိၵ်ႈၵေႃႉၼိုင်ႈ လၢတ်ႈၼႄၼင်ႇၼၼ်။ သဵၼ်ႈတၢင်းလူင်ဢႃႇသျႃႉ မျႃႉဝတီႇ ၵေႃႉၵရဵၵ်ႉ ၼႂ်းၸႄႈမိူင်းယၢင်းၽိူၵ်ႇ ဢိုတ်းဝႆႉႁိုင်ၵႂႃႇ 10 ဝၼ်းယဝ်ႉလႄႈ သၢႆတေႃႉတၢင်ႇၵုၼ်ႇ ဢဝ်ၶၢတ်ႇၵႂႃႇ ၶူဝ်းၵုၼ်ႇမီးလွင်ႈလူႉလႅဝ် လႆႈတိူဝ်ႉသၢင်ႈႁႅင်းတႄႉၼႆ လႆႈႁူႉမႃးတီႈၵူၼ်းၵႃႉၸွမ်းလႅၼ်လိၼ်ၶဝ်လၢတ်ႈ။ ၶူဝ်ၼမ်ႉတူၵ်းတေႃးၼေႃႇ ၼိူဝ်တၢင်းလူင်ဢႃႇသျႃႉ လႆႈထုၵ်ႇၺႃးမၢၵ်ႇႁၢင်ႈတႅၵ်ႇသႂ်ႇလူႉလႅဝ်လႄႈ ၼႂ်းထုင်ႉၵေႃႉၵရဵၵ်ႉၵေႃႈ ပဵၼ်ပၢင်တိုၵ်းဝႆႉ သဵၼ်ႈတၢင်းၸင်ႇဢိုတ်း လႆႈႁူႉၼင်ႇၼၼ်။ ယၢမ်းလဵဝ် လူတ်ႉတၢင်ႇၵုၼ်ႇလႄႈ လူတ်ႉတၢင်ႇၵူၼ်းဢွၵ်ႇၶၢဝ်းတၢင်းၶဝ် ၸွမ်းသဵၼ်ႈတၢင်းၵႃႉၶၢႆ မိူင်းထႆး မိူင်းမၢၼ်ႈ ထိုင်တီႈလႂ် လႆႈၵိုတ်းၸိူင်ႉၶမ်ဝႆႉတီႈၼၼ်ႈယူႇ ဝႃႈၼႆ။ ၶၢဝ်ႇငၢဝ်းတွၼ်ႈတႃႇမိူဝ်ႈၼႆႉ တေယွၼ်းၵိုတ်းလိုဝ်ႈၵွၼ်ႇၶႃႈ။ ၶပ်ႉမၢႆပွႆႇသဵင် ႁွင်ႈၵၢၼ်ၶၢဝ်ႇမႄႈၶွင်ၼႆႉ ပႂ်ႉႁပ်ႉထွမ်ႇလႆႈ ဝၼ်းၸၼ်တေႃႇဝၼ်းသုၵ်း ၶၢဝ်းဝၢႆးဝၼ်း 1 မူင်းပွၵ်ႈၼိုင်ႈ ၶၢဝ်းၵၢင်ၶမ်ႈ 9 မူင်းပွၵ်ႈၼိုင်ႈ ၼိုင်ႈဝၼ်းလႂ်သွင်ပွၵ်ႈ။ ယိၼ်းၸူမ်းၶွပ်ႈၸႂ်ၶႃႈ။